ၵေႃႉၼိုင်ႈ လုၵ်ႉတီႈသုင် ယၢတ်ႇတူၵ်းမႃးသေ လူႉတၢႆၵႂႃႇတီႈၵဵင်းမႂ်ႇ။ ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ ၸိုဝ်ႈႁွင်ႉ ၸၢႆးပိၺ်ႇၺႃႇ လုမ်းတႃႉ ဢႃႇယု 35 ပီ ပဵၼ်ၵူၼ်းဝၢၼ်ႈလိူဝ်ႇ ၸႄႈဝဵင်းမိူင်းပၼ်ႇ မိူင်းတႆးပွတ်းၸၢၼ်းၼႆႉ မႃးႁဵတ်းၵၢၼ်ၵေႃႇသၢင်ႈတီႈၸႄႈဝဵင်းမႄႈလိမ်း ၸႄႈတွၼ်ႈၵဵင်းမႂ်ႇ မိူင်းထႆး။ ဢမ်ႇသၢင်ႇတေႃႇ သမ်ႉလႆႈပဵၼ်ၽေးၵိုင်ႉၵၢင်ႉတီႈႁဵတ်းၵၢၼ် လုၵ်ႉတီႈၼိူဝ်ႁိူၼ်းၸၼ်ႉသုင် ယၢတ်ႇတူၵ်းလူင်းမႃးသေ လႆႈလူႉတၢႆၵႂႃႇ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 2 ပီ 2018 ၼႆႉၼႆ။ ၼၢင်းမူၼ်း ၵေႃႉပဵၼ်မေးၼၢင်းၽူႈတၢႆ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ပူၼ်ႉမႃးမိူဝ်ႈဝၼ်းထီႉ 20 လိူၼ်ထူၼ်ႈ 2 ပီ 2018 ၼႆႉၼႆ ၽူဝ်မၼ်းၼၢင်းၵႂႃႇၵိၼ်ၸၢင်ႈတႃးသီ တီႈႁိူၼ်းတိုၵ်းလင်ၼိုင်ႈ ဢၼ်မီးၽၢႆႇၼွၵ်ႈဝဵင်းမႄႈလိမ်း တၢင်းၵႂႃႇၶုမ်ႉသိူဝ်သေယဝ်ႉ ထိုင်ၵၢင်ဝၼ်းမႃး ၵူၼ်းႁဵတ်းၵၢၼ်ၼင်ႇၵၼ်လၢတ်ႈမႃးဝႃႈ ၽူဝ်မၼ်းၼၢင်းယၢတ်ႇတူၵ်းႁိူၼ်း ၽွင်းတိုၵ်ႉတႃးသီလႄႈ လႆႈသူင်ႇၵႂႃႇတီႈႁူင်းယႃဝႆႉ ထိုင်မႃးဝၼ်းထီႉ 24 ၼႆႉသမ်ႉ လႆႈလူႉတၢႆၵႂႃႇၼႆယဝ်ႉ။ မၼ်းလႆႈလူႉတၢႆၵႂႃႇၼႆႉ မၼ်းတူၵ်းတိုၵ်းၵေႃႈ မၼ်းၵေႃႈႁဵတ်းၵၢၼ်တႃးသီလင်ၶႃး လႄႈၵေႃႈ မၼ်းတူၵ်းလူင်းမႃး ၸိူၵ်ႈမၼ်းၶၢတ်ႇ လႄႈၵေႃႈ မၼ်းၵေႃႈတူၵ်းလူင်းမႃး မၼ်းၵေႃႈသဵဝ်ႈၸီးဝိတ်း။ ဢေႃႈ ၼွင်ႉၵေႃႈဢမ်ႇႁူႉ တႄႇဝႃႈ ပိူၼ်ႈမႃးလၢတ်ႈၼွင်ႉ ၼွင်ႉယူႇၵႃႈႁိူၼ်း ပိူၼ်ႈမႃးလၢတ်ႈၼွင်ႉၼႆၵေႃႈ ၼွင်ႉၵႂႃႇတူၺ်းၵေႃႈ မီးႁူင်းပၢၼ်းပုၼ်ႉ။ ၶဝ်ဝႃႈမၼ်းတူၵ်းၼႆႉၼႆႉ မၼ်းလူႉၸဵပ်းၼႃႈဢူၵ်း ၼႃႈဢူၵ်း ဝႃႈၸဵပ်းၼႃႈဢူၵ်း ၸဵပ်းၼႆႉ ဝႃႈတၢႆၵၢမ်ႇတီႈငၢၼ်းပုၼ်ႉဝႃႈ။ ပၢင်ၸႃႇပၼ ၸၢႆးပိၺ်ႇၺႃႇၼႆႉ ပေႃႈလဵင်ႉၶဝ် ဢဝ်ပုၼ်ႈၽွၼ်း လုမ်းလႃးသၢင်ႈၵဵဝ်ႇပၼ်တီႈ ဝတ်ႉၶွၼ်တၢၼ် မႄႈလိမ်းသေ ပူၼ်ႉတူဝ်ၽဝ်ၾႆး ၼႂ်းဝၼ်းထီႉ 26 လိူၼ်ထူၼ်ႈ 2 ပီ 2018 ၼႆႉ။ ၸွမ်းၼင်ႇမၢႆမီႈႁႅင်းၵၢၼ်မိူင်းထႆးမီးၼၼ်ႉ ၵူၼ်းႁဵတ်းၵၢၼ်ၵေႃႉၼိုင်ႈၼႆႉ သင်ဝႃႈလႆႈထူပ်းၽေးၵိုင်ႉၵၢင်ႉတီႈႁဵတ်းၵၢၼ်ၸိုင် လုမ်းၽၢႆႇၵႅတ်ႇၶႄတူၺ်းထိုင်ႁႅင်းၵၢၼ် တႅၼ်းသၢႆႈယေႃႇပၼ် တႃႇငိုၼ်းထႆး 400,000 ဝၢတ်ႇသေတႃႉ ၸၢႆးပိၺ်ႇၺႃႇၼႆႉသမ်ႉ ဢမ်ႇမီးဝႂ်ႁႅင်းၵၢၼ်လႄႈ ဢမ်ႇၸၢင်ႈလႆႈငိုၼ်းသၢႆႈတႅၼ်းတီႈလႂ်။ မၼ်းၸၢႆးသမ်ႉမီးဝႆႉလုၵ်ႈလၢင်းသၢမ်ၵေႃႉ၊ လုၵ်ႈယိင်းလူင် ဢႃႇယု 7 ၶူပ်ႇ၊ လုၵ်ႈၸၢႆးႁၢတ်ႈ ဢႃႇယု 4 ၶူပ်ႇ၊ လုၵ်ႈယိင်းဢွၼ်ႇ ဢႃႇယု 5 လိူၼ်။ မေးၼၢင်းမၼ်းၵေႃႈ ၵုမ်ႇလဵင်ႉလုၵ်ႈၵူၺ်းလႄႈ ဢမ်ႇၸၢင်ႈႁဵတ်းၵၢၼ်၊ ၵႃႈပူၼ်ႉမႃး လႆႈပႂ်ႉၵိၼ်ၽူဝ်ၵူၺ်း။ ဝတ်းဝႂ်ၵေႃႈ ဢမ်ႇမီးငိုၼ်းလႄႈ ဢမ်ႇလႆႈႁဵတ်းဝႆႉ။ မႄႈၸဝ်ႈၵေႃႈ ပဵၼ်ၵူၼ်းထဝ်ႈ ဢႃႇယု 70 ပဵၼ်ၵူၼ်းႁူၼူၵ်ႇသေ ဢမ်ႇမီးငိုၼ်းတွင်းသင်။ ဢေႃႈ မႄႈၵေႃႈဢမ်ႇႁူႉႁၢင်ႈ မႄႈၵေႃႈဢမ်ႇႁူႉ ပိူဝ်ႈႁၼ်လုၵ်ႈၸၢႆးၵေႃႈ လုၵ်ႈမႃးမိူဝ်ႈၼၼ်ႉ ပိူဝ်ႈမႄႈလုၵ်ႉမႃးႁၼ်မႄႈမိူဝ်ႈၼၼ်ႉၵေႃႈ မႃးႁၼ်လုၵ်ႈမိူဝ်ႈၼၼ်ႉၵေႃႈ လုၵ်ႈတၢႆဢေႃႈ ႁၼ်လၢတ်ႈၵေႃႈ လူင်းတူၵ်းယိုဝ်း ငိုၼ်းမီး 500 ဢေႃႈ ၸွမ်းမၼ်းလုၵ်ႉၵႂႃႇၼႆႉ မႃး မၼ်းၵႂႃႇႁဵတ်းၵၢၼ်ႁဵတ်းငၢၼ်းမႃး ယဝ်ႉၵေႃႈ ငိုၼ်းမၼ်းဝိၵ်ႉၼႆႉ မၼ်းလိူဝ်ငိုၼ်း 500 ဢေႃႈ။ လွင်ႈမႆႈဢူၵ်းမႆႈၸႂ်ၼႆႉ လွင်ႈပိူဝ်ႈတေလဵင်ႉလုၵ်ႈၵႂႃႇၼႆႉ တေႁဵတ်းႁိုဝ်ၵႂႃႇ ဢမ်ႇႁူႉ။ ယွၼ်ႉၼၼ် ၼၢင်းမူၼ်းၼၼ်ႉ ပဵၼ်ဢၼ်ၵႂၢင်ၸႂ် မႆႈၸႂ်တႃႇမိူဝ်းၼႃႈလႄႈ ၶႂ်ႈယွၼ်းႁႂ်ႈၽူႈမီးၸႂ်ဢီးလူၶဝ် မႃးၸွႆႈထႅမ်ပၼ်မၼ်းၼၢင်းၼႆၶႃႈဢေႃႈ။ ၵပ်းသိုပ်ႇၸွႆႈထႅမ်လႆႈတီႈၼၢင်းမူၼ်း မၢႆၾူၼ်း 0932740996 ဢမ်ႇၼၼ်ၵေႃႈ ဢူၼ်းငိုၼ်းပၼ်ၶဝ်မႄႈလုၵ်ႈ တီႈၼႂ်းယေးငိုၼ်းထၼႃးၶၢၼ်း ၸုမ်းၸွႆႈထႅမ်ပၢင်ၸႃႇပၼ ၵူၼ်းတၢႆဢမ်ႇမီးပီႈၼွင်ႉ ဝတ်ႉပႃႇပဝ်ႇ မၢႆယေးငိုၼ်း 0163361744 ယေးငိုၼ်းထၼႃးၶၢၼ်း ၵသိၵွၼ်းထႆးၼႆၵေႃႈလႆႈ။ တင်းၸုမ်းတေပႂ်ႉထႃႈ 1 ဝူင်ႈ ပေႃးထိုင်ဝၼ်းထီႉ 6 လိူၼ်ထူၼ်ႈ 3 ပီ 2018 ၼႆႉၼႆ တင်းၸုမ်းတေၵႂႃႇဢၢပ်ႈပၼ် ၼႂ်းမိုဝ်းၼၢင်းမူၼ်းၵမ်းသိုဝ်ႈၼႆၶႃႈဢေႃႈ။ ၶႃႈႁဝ်း ယိင်းသႅင်မွၼ်းၶိူဝ်း ဢၢၼ်ႇၶၢဝ်ႇၶႃႈ။ မႂ်ႇသုင်ၶႃႈ။